မႂ်ႇသုင် ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ။ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ မိူဝ်ႈၼႆႉ ဝၼ်းထီႉ 31 လိူၼ်ထူၼ်ႈ 12 2020 ၶႃႈ။ ပီတႆးၶႃႈၵေႃႈ 2115 ၼီႈ ၶမ်ႈၶိုၼ်းၼႆႉ ဝၼ်း ၼႂ်းမိူင်းၸိုင်ႈထႆး မႃးႁူပ်ႉၺႃးၵၼ်တင်းၶႃႈ ၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးယွတ်ႈၼုမ်ႇ တေမီးယူႇၼိုင်ႈႁူဝ်ၶေႃႈၶၢဝ်ႇၼႆၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇသိုၵ်းလွႆတဢၢင်း TNLA ဢထမ်ႇမ တဵၵ်းတဵင်ၸႂ်ႉၵူၼ်းဝၢၼ်ႈ ပၢႆႈဢွၵ်ႇဝၢၼ်ႈ ၼႂ်းၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇၶႃႈ။ ဢေႃႈၶႃႈ ၵူၺ်းၶၢဝ်ႇၼႆႉ ႁဝ်းၶႃႈတေမႃးလၢတ်ႈၵၼ် ပဵၼ်ၶၢဝ်ႇဢွၼ် ပဵၼ်ၶၢဝ်ႇၵမ်းလိုၼ်းသုတ်းၼႆႉၶႃႈၼေႃႈ။ ဢေႃႈၶႃႈ ၵွၼ်ႇၼၼ်ႉတႄႉၵေႃႈ ၶႃႈၸၢႆးၼုမ်ႇ ၶႂ်ႈမႃးတိုၵ်းသွၼ်ၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသလွႆး ၸိုင်ႈတႆးၶႃႈ တီႈဢၼ်ပႆႇမႃးႁဵၼ်းႁူႉၶၢဝ်ႇၵၢၼ်ဝၢၼ်ႈၵၢၼ်မိူင်းၵေႃႈလီ တီႈဢၼ်ပႆႇမႃးထွမ်ႇၶၢဝ်ႇၵၢၼ်ဝၢၼ်ႈၵၢၼ်မိူင်းၵေႃႈလီၶႃႈ။ ဝၼ်းမိူဝ်ႈၼႆႉၼႆႉၶႃႈ ၸၢႆးၼုမ်ႇဝူၼ်ႉဝႃႈ ထိုင်ၶၢဝ်းယၢမ်း တီႈပီႈၼွင်ႉၸၢဝ်းၶိူဝ်းမိူင်းသလွႆး ၸိုင်ႈတႆးၶႃႈ ဢမ်ႇဝႃႈယူႇၼႂ်းမိူင်းၸိုင်ႈထႆး ဢမ်ႇဝႃႈယူႇၼႂ်းမိူင်းသလွႆး ၸိုင်ႈတႆးၶႃႈ ဢမ်ႇဝႃႈယူႇၼႂ်းမိူင်းၶႄႇ ဢမ်ႇဝႃႈယူႇဝၢၼ်ႈလႂ်မိူင်းလႂ်ၼႆႉ ႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသလွႆး ၸိုင်ႈတႆး ၵူႈၵေႃႉ မီးပုၼ်ႈၽွၼ်း ယဝ်ႉၵေႃႈ မီးၼႃႈတီႈပုၼ်ႈၽွၼ်းၶႃႈ။ ႁဝ်းၶႃႈတေလႆႈမႃးၸွႆႈၵၼ်ႁဵတ်းၵူႈလၢႆးလၢႆး ၵူႈပၢႆးပၢႆးၶႃႈ။ ၼင်ႇႁိုဝ်မိူင်းသလွႆး ၸိုင်ႈတႆးၶႃႈ ပေႃးတေလႆႈမႃးၶိုၼ်း မိူင်းသလွႆး ၸိုင်ႈတႆး တီႈဢၼ်ၵတ်းယဵၼ် ဢမ်ႇမီးၽူႈၶဵၼ်မႃးယႃႉမႃးၵဝ်း မိူၼ်ၼင်ႇဝၼ်းမိူဝ်ႈၼႆႉၶႃႈ။ ဢေႃႈၶႃႈ ဢၼ်ၼႆႉ ပီႈၼွင်ႉၶႃႈ ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ တီႈဢၼ်ပဵၼ်ၽူႈယႂ်ႇၵူၼ်းလူင်ၵေႃႈလီ ၸႃႉၵႂႃႇၸိူဝ်းၼႆႉ တေႁူႉၵၼ်လီၶႃႈ။ ပဵၼ်ၼင်ႇပဵၼ်ၵူၼ်းထဝ်ႈ မိူဝ်ႈၵွၼ်ႇၼႆႉၶႃႈၼေႃႈ ဢၼ်ၼႆႉၵေႃႈ တေႁူႉၵၼ်လီၶႃႈ။ ႁဵတ်းသင်လႄႈ မိူင်းသလွႆး ၸိုင်ႈတႆးၶႃႈ ၵႂႃႇတူၵ်းယူႇဝႆႉၼႂ်းမိုဝ်းၶွင်သိုၵ်းမၢၼ်ႈၵမ်ႇလမ်ႇသႃႇ တီႈဢၼ်ၶဝ်ႈမႃးယႃႉမႃးၵဝ်း မႃးတဝ်မိူင်းသလွႆး ၸိုင်ႈတႆးၶႃႈ ႁဵတ်းႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသလွႆး ၸိုင်ႈတႆး သၢမ်ပၢၼ်ၸဵတ်းသႅၼ်း ပေႃးလႆႈထူပ်းတၢင်းယၢပ်ႇၽိုတ်ႇႁၢၼ်ႉ တေႃႇထိုင်ဝၼ်းမိူဝ်ႈၼႆႉၶႃႈ။ ႁဝ်းၶႃႈမႃးတူၺ်းလႄႈ ပီႈၼွင်ႉတႆးၶႃႈ တီႈယူႇၼႂ်းမိူင်းသလွႆး ၸိုင်ႈတႆး ၵႆႉၵႆႉလႆႈပၢႆႈၽေးပၢင်တိုၵ်းသိုၵ်းသိူဝ် ဝၼ်းၼိုင်ႈယဝ်ႉဝၼ်းၼိုင်ႈ ဝၼ်းၼိုင်ႈယဝ်ႉဝၼ်းၼိုင်ႈ ဢၼ်ၼႆႉၶႃႈ ၵွပ်ႈဝႃႈသိုၵ်းမၢၼ်ႈၶဝ်ႈမႃးယႃႉမႃးၵဝ်း ယူႇဝႆႉတၢင်းလင်သေလႄႈ ႁဵတ်းႁႂ်ႈပီႈၼွင်ႉၸၢဝ်းၶိူဝ်း ၸုမ်းယိပ်းၵွင်ႈၵၢင်ႇၶႃႈ တီႈယူႇၼႂ်းမိူင်းသလွႆး ၸိုင်ႈတႆးၶႃႈ ၵႆႉၵႆႉပိုတ်းယိုဝ်းၵၼ် ယဝ်ႉၵေႃႈ ၵႆႉပဵၼ်ပၢင်တိုၵ်းၵၼ်ၶႃႈ။ ဢၼ်ၼႆႉၵေႃႈ တေလႆႈႁၼ်ဝႃႈ သိုၵ်းမၢၼ်ႈယူႇၽၢႆႇလင်သေလႄႈ ပၼ်ႁႅင်းၽၢႆႇၼိုင်ႈ ယဝ်ႉၵေႃႈ မိူၼ်ႁၢမ်ႈဝႃႈ ႁဝ်းၶႃႈ ဢဝ်ၸၢဝ်းၶိူဝ်း ၸုမ်းယိပ်းၵွင်ႈၵၢင်ႇ ပိုတ်းယိုဝ်းၵၼ်ၶိုၼ်းၵူၺ်း သိုၵ်းမၢၼ်ႈယူႇၽၢႆႇလင်သေလႄႈ ႁႆႇၵွင်ႁႆႇမွင်း ထိင်းယွင်းထိင်းယွင်း တူပ်းမိုဝ်း ယူႇတၢင်းလင်ၶႃႈ။ ဢၼ်ၼႆႉၶႃႈ ၵွပ်ႈဝႃႈႁၼ်ပီႈၼွင်ႉၸၢဝ်းၶိူဝ်းမိူင်းသလွႆး လႆႈတိုၵ်းလႆႈယိုဝ်းၵၼ်ၶိုၼ်းၼႆႉ ၶဝ်မီးတၢင်းသိူဝ်းၸႂ် ယဝ်ႉၵေႃႈ မီးတၢင်းမူၼ်ႈၸႂ်တႄႉၶႃႈ။ တေလႆႈႁၼ်ပီႈၼွင်ႉၸၢဝ်းၶိူဝ်းမိူင်းသလွႆး လႆႈတိုၵ်းလႆႈယိုဝ်းၵၼ်ၶိုၼ်း ၼႄႈၼွၼ်းၼႆႉ တေလႆႈဝႃႈပဵၼ်လွင်ႈလူပ်ႉ ပဵၼ်လွင်ႈယုပ်ႈယွမ်း ပီႈၼွင်ႉၸၢဝ်းၶိူဝ်းမိူင်းသလွႆးတႄႉတႄႉၶႃႈ။ ၵွပ်ႈဝႃႈႁဝ်းၶႃႈ ပဵၼ်ပီႈၼွင်ႉၸၢဝ်းၶိူဝ်းမိူင်းသလွႆး ယူႇႁူမ်ႈၵၼ်မႃးၵေႃႈ ပီယၢဝ်းၶၢဝ်းႁိုင်တႄႉတႄႉၶႃႈ။ ဢမ်ႇဝႃႈတေပဵၼ်ပီႈၼွင်ႉ ၵူႈၸၢဝ်းၶိူဝ်းၼႆႉၼေႃႈ ဢမ်ႇဝႃႈတေပဵၼ်ပီႈၼွင်ႉယၢင်း ဢမ်ႇဝႃႈတေပဵၼ်ပီႈၼွင်ႉဝႃႉ ဢမ်ႇဝႃႈတေပဵၼ်ပီႈၼွင်ႉလွႆ ယဝ်ႉၵေႃႈ ပီႈၼွင်ႉလီႇသေႃးမူႇသိူဝ်း ၸႃႉၵႂႃႇၸိူဝ်းၼႆႉၶႃႈ။ ဢၼ်ၼႆႉႁဝ်းၶႃႈ ထိုင်ဝၼ်းၼႆႉႁဝ်းၶႃႈ ဢမ်ႇလီ ပဵၼ်ပၢင်တိုၵ်းၵၼ်ယဝ်ႉၼႆၼေႃႈ။ ႁဝ်းၶႃႈ မႃးႁၼ်ၼႃႈၸူးၵၼ် ယဝ်ႉၵေႃႈ ဢုပ်ႇဢူဝ်းၵၼ်ၵႂႃႇ ဢၼ်ၼႆႉတေလီတီႈသုတ်းၶႃႈ။ သင်ဝႃႈႁဝ်းၶႃႈ ႁူမ်ႈႁွမ်းၵၼ်လႆႈသေလႄႈ ပီႈၼွင်ႉၵူႈၸၢဝ်းၶိူဝ်း မႃးႁူမ်ႈႁွမ်းၵၼ် ႁႂ်ႈပေႃးပဵၼ်ဢၼ်ၼိုင်ႈဢၼ်လဵဝ်ၵၼ်သေလႄႈ ၸွႆႈၵၼ်လိုပ်ႈတိုၵ်းသိုၵ်းမၢၼ်ႈ ဢွၵ်ႇၵႂႃႇၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ။ ဝၼ်းမိူဝ်ႈၼႆႉ ဝၼ်းၽုၵ်ႈၵေႃႈ ၼိုင်ႈၶႅၼ်းလီၼႆၼေႃႈ။ ၵမ်းလိုၼ်းသုတ်းမႃး ႁဝ်းၶႃႈမႃး ၸႅၵ်ႇၽႄပၼ်ၼႃႈတီႈၵၼ်ၵေႃႈ မၼ်းငၢႆႈၶႃႈ။ မိူၼ်ၼင်ႇႁဝ်းၶႃႈဝႃႈ ပီႈၼွင်ႉယၢင်း ယၢမ်ႈယူႇဝႆႉတီႈလႂ်ၵေႃႈ ဢဝ်ၵႂႃႇၶႃႈလႄႈ၊ ပီႈၼွင်ႉယၶႅင်ႇ ယၢမ်ႈယူႇဝႆႉတီႈလႂ်၊ ပီႈၼွင်ႉဝႃႉ ယၢမ်ႈယူႇဝႆႉတီႈလႂ် ဢၼ်ၼႆႉၶႃႈ ပီႈၼွင်ႉၵူႈၸၢဝ်းၶိူဝ်း ဢုပ်ႉပိူင်ႇဝၢၼ်ႈမိူင်းၽႂ်မၼ်း ဢမ်ႇမီးၽူႈၶဵၼ်မႃးယႃႉမႃးၵဝ်းႁဝ်းၶႃႈ မိူၼ်ၼင်ႇဝၼ်းမိူဝ်ႈၼႆႉၼႆႉၼေႃႈ။ ၼႆႉပီႈၼွင်ႉၶႃႈ ဝူၼ်ႉဝႃႈပဵၼ်ၸိူင်ႉႁိုဝ်ၶႃႈ။ ပေႃးၶႃႈမႃးတေမႃးတူၺ်းၼႆႉ ၶၢဝ်းတၢင်း 70 ပီပၢႆၶႃႈ တီႈပီႈၼွင်ႉၸၢဝ်းၶိူဝ်းမိူင်းသလွႆၼႆႉ လႆႈယူႇၽၢႆႇတႂ်ႈ ဢႃႇၼႃႇဢေႃးၸႃႇၶွင်သိုၵ်းမၢၼ်ႈၵမ်ႇလမ်ႇသႃႇ ႁဵတ်းႁႂ်ႈႁဝ်းၶႃႈလႄႈႁဝ်းႁႃး လႆႈမီးလွင်ႈပိုတ်းယိုဝ်းၵၼ်ၶိုၼ်းၼႆႉ မိူၼ်ၼင်ႇႁဝ်းၶႃႈမႃးတူၺ်း မိူၼ်ၼင်ႇတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ၶူဝ်းၶဵဝ်ဝၢၼ်ႈႁႆး ဢၼ်ၼႆႉ တေလႆႈဝႃႈဢုပ်ႉပိူင်ႇ ၽွင်းငမ်းတူဝ်ၵဝ်ႇဝႆႉၼႆႉၼေႃႈ ၵူၺ်း သိုၵ်းမၢၼ်ႈၼႆႉၵေႃႈ ယင်းမႃးလေႃႇတိုၵ်းယူႇမိူၼ်ၵၼ်ၶႃႈ။ ပေႃးၶႂ်ႈမႃးတူၺ်းထႅင်ႈ မိူၼ်ၼင်ႇပီႈၼွင်ႉ တပ်ႉသိုၵ်းလွတ်ႈလႅဝ်းၶေႃး သဝ်းၶေႃၶၢင် KIO လႄႈ KIA ဢၼ်ၼႆႉၵေႃႈ သိုၵ်းမၢၼ်ႈၵေႃႈ တိုၵ်ႉပိုတ်းယိုဝ်းယူႇမိူၼ်ၵၼ်ၶႃႈ။ ဢၼ်ၼႆႉၶႃႈ ပီႈၼွင်ႉၶႃႈ တေယူႇၵိၼ်ၵႂႃႇ ၸိူင်ႉၼႆၵူၺ်းၶႃႈႁႃႉၼႆႉၼေႃႈ။ တေႁႂ်ႈသိုၵ်းမၢၼ်ႈမႃးယူႇၽၢႆႇလင်သေလႄႈ ပၼ်ႁႅင်းၽၢႆႇၼိုင်ႈ ယဝ်ႉၵေႃႈ တိုၵ်းၽၢႆႇၼိုင်ႈယူႇႁႃႉၼႆႉၼေႃႈ။ ဢမ်ႇၼၼ် ပီႈၼွင်ႉၸၢဝ်းၶိူဝ်းမိူင်းသလွႆ ၵူႈၸၢဝ်းၶိူဝ်း တေႁူမ်ႈႁွမ်းႁႂ်ႈပေႃးပဵၼ်ဢၼ်ၼိုင်ႈဢၼ်လဵဝ်ၵၼ်သေလႄႈ ဢွၼ်ၵၼ်တိုၵ်းတိုၵ်းသိုၵ်းမၢၼ်ႈ ဢွၵ်ႇၵႂႃႇၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈသေလႄႈ ႁဝ်းၶႃႈ မႃးဢုပ်ႉပိူင်ႇဝၢၼ်ႈမိူင်းၽႂ်မၼ်း မီးသုၼ်ႇလႆႈသုၼ်ႇပဵၼ်ႁင်းၶေႃလႄႈ သုၼ်ႇတႅပ်းတတ်းဝႆႉႁင်းၶေႃၶႃႈ။ ဢမ်ႇဝႃႈတေပဵၼ်ပီႈၼွင်ႉယၢင်း ၵေႃႈဢုပ်ႉပိူင်ႇၵႂႃႇႁင်းၵူၺ်းၶႃႈလႄႈ၊ ဢမ်ႇဝႃႈတေပဵၼ်ပီႈၼွင်ႉဝႃႉ ၵေႃႈဢုပ်ႉပိူင်ႇၵႂႃႇႁင်းၵူၺ်းၶႃႈလႄႈ၊ ဢမ်ႇဝႃႈတေပဵၼ်ပီႈၼွင်ႉၶၢင် ၵေႃႈဢုပ်ႉပိူင်ႇၵႂႃႇႁင်းၵူၺ်းၶႃႈလႄႈ။ ဢၼ်ၼႆႉ ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ ၵေႃႈမီးယူႇ 55 ၸႄႈဝဵင်း ၵေႃႈဢုပ်ႉပိူင်ႇႁင်းၵူၺ်းလႄႈႁင်းၶေႃ ဢမ်ႇလႆႈယူႇတႂ်ႈဢႃႇၼႃႇဢေႃးၸႃႇၶွင်သိုၵ်းမၢၼ်ႈ။ ဢၼ်ၼႆႉ ၶႃႈၸၢႆးၼုမ်ႇႁၼ်ဝႃႈ တေပဵၼ်လွင်ႈႁဵတ်းႁႂ်ႈဝၢၼ်ႈမိူင်းႁဝ်းၶႃႈ ၶိုၼ်ႈယႂ်ႇမႂ်ႇသုင် ဢမ်ႇလႆႈတူၵ်းယူႇတႂ်ႈဢႃႇၼႃႇဢေႃးၸႃႇၶွင်ၽႂ်ၶႃႈ။ သင်ဝႃႈပဵၼ်ၸိူင်ႉၼၼ်ၼႆ ပီႈၼွင်ႉၸၢဝ်းၶိူဝ်းမိူင်းသလွႆ ၵူႈၸၢဝ်းၶိူဝ်း ၵေႃႈတေမီးတၢင်းသိူဝ်းၸႂ်ယဝ်ႉၵေႃႈ ဝၢၼ်ႈမိူင်းႁဝ်းၶႃႈ တေလႆႈၶိုၼ်ႈယႂ်ႇမႂ်ႇသုင် ၶိုတ်းၵၢပ်ႈၶိုတ်းပၢၼ်ၵႂႃႇလႆႈၶႃႈ။ ပေႃးၶႃႈတေမႃးတူၺ်း မိူၼ်ၼင်ႇၵူႈဝၼ်းၼႆႉၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသလွႆ ၸိုင်ႈတႆး ၵူႈၸၢဝ်းၶိူဝ်း လႆႈတူၵ်းယူႇဝႆႉတႂ်ႈဢႃႇၼႃႇဢေႃးၸႃႇၶွင်သိုၵ်းမၢၼ်ႈၶႃႈ။ ႁဝ်းၶႃႈတေႁဵတ်းသင်ၵေႃႈ မီးလွင်ႈတၢင်းယၢပ်ႇၽိုတ်ႇၶႃႈ။ တေၵႂႃႇလႂ်မႃးလႂ်ၵေႃႈ မီးလွင်ႈတၢင်းယၢပ်ႇၽိုတ်ႇမိူၼ်ၵၼ်ၶႃႈ။ ၵွပ်ႈႁဝ်းၶႃႈယူႇဝႆႉတႂ်ႈဢႃႇၼႃႇဢေႃးၸႃႇၶွင်သိုၵ်းမၢၼ်ႈ ၵမ်ႇလမ်ႇသႃႇဝႆႉယူႇၶႃႈ ဝၼ်းမိူဝ်ႈၼႆႉ။ ဢေႃႈၶႃႈ ၵမ်းၼႆႉ ၶႃႈၸၢႆးၼုမ်ႇတေမႃးလၢတ်ႈပၼ် ႁူဝ်ၶေႃႈၶၢဝ်ႇထီႉၼိုင်ႈၼႆႉၼေႃႈ တီႈလၢတ်ႈဝႆႉ ဢွၼ်တၢင်းသုတ်းၼၼ်ႉၼႆႉၼေႃႈ ပဵၼ်ၶၢဝ်ႇၵဵဝ်ႇၵပ်းလူၺ်ႈလွင်ႈ သိုၵ်းလွႆတဢၢင်း TNLA ဢထမ်ႇမႃႉ တဵၵ်းၸႂ်ႉၵူၼ်းဝၢၼ်ႈ ပၢႆႈဢွၵ်ႇဝၢၼ်ႈ ဝႃႈၼႆၶႃႈ။ သိုၵ်းလွႆ TNLA လွၵ်ႇငိုတ်ႈၵူၼ်းဝၢၼ်ႈ ၼႂ်းထုင်ႉလွႆဢၢၼ် ၸႄႈဝဵင်းၵျွၵ်ႉမႄးဝႃႈ ပေႃးလဵင်ႉၶဝ်ႈတပ်ႉသိုၵ်းၸိုင်ႈတႆး RCSS/SSA ၼႆ တေၶဝ်ႈယိုဝ်းၼႂ်းဝၢၼ်ႈ ႁႂ်ႈပေႃးလူႉၵွႆလႄႈ ဢထမ်ႇမႃႉ တဵၵ်းၸႂ်ႉႁႂ်ႈၵူၼ်းဝၢၼ်ႈ ပၢႆႈဢွၵ်ႇဝၢၼ်ႈ ဝႃႈၼႆ။ တႄႇဝၼ်းထီႉ 26 လိူၼ်ထူၼ်ႈ 12 2020 ၶႃႈ တေႃႇထိုင် ဝၼ်းထီႉ 29 လိူၼ်ထူၼ်ႈ 12 2020 သိုၵ်း TNLA လွၵ်ႇငိုတ်ႈၵူၼ်းဝၢၼ်ႈ ဢၼ်ယူႇသၢင်ႈၵိၼ်သဝ်း ၼႂ်းထုင်ႉလွႆဢၢၼ် ဝႃႈ ပေႃးလဵင်ႉၶဝ်ႈတပ်ႉသိုၵ်းၸိုင်ႈတႆး RCSS/SSA ၼႆ တေဢမ်ႇသူၼ်ၸႂ်သင် တေၶဝ်ႈယိုဝ်းၼႂ်းဝၢၼ်ႈ ပေႃးလူႉၵွႆတင်းသဵင်ႈၼႆသေ ဢထမ်ႇမႃႉ တဵၵ်းၸႂ်ႉႁႂ်ႈၵူၼ်းဝၢၼ်ႈ ပၢႆႈဢွၵ်ႇဝၢၼ်ႈၼႆယဝ်ႉ။ ယွၼ်ႉသိုၵ်း TNLA ဢထမ်ႇမႃႉ တဵၵ်းၸႂ်ႉၵူၼ်းဝၢၼ်ႈ ပၢႆႈဢွၵ်ႇဝၢၼ်ႈသေ ပေႃးဢမ်ႇပၢႆႈယူႇဝႆႉၼႂ်းဝၢၼ်ႈၼႆ သမ်ႉဝႃႈ တေၶဝ်ႈယိုဝ်းၼႂ်းဝၢၼ်ႈၼႆလႄႈ ၵူၼ်းဝၢၼ်ႈၼပ်ႉႁူဝ်ပၢၵ်ႇၵေႃႉ လႆႈဢွၼ်ၵၼ်ပၢႆႈယူႇသွၼ်ႈသဝ်းဝႆႉတီႈဝဵင်းၵျွၵ်ႉမႄးယူႇယဝ်ႉ။ ၵူၼ်းဝၢၼ်ႈဢၼ်လႆႈပၢႆႈၼၼ်ႉၼႃႇ မီးယူႇႁႃႈဝၢၼ်ႈ။ ၼိုင်ႈ ဝၢၼ်ႈၸၢၵ်ႈ၊ သွင် ဝၢၼ်ႈၵုင်းသႃႇ၊ သၢမ် ဝၢၼ်ႈၵွင်းၶႃး၊ သီႇ ဝၢၼ်ႈပၢင်လေႃႉ၊ ႁႃႈ ဝၢၼ်ႈပၢင်မၢၵ်ႇၶၢမ်၊ ဝၢၼ်ႈၵဝ်ႇလႄႈ ဝၢၼ်ႈမႂ်ႇၼႆယဝ်ႉ။ မိူဝ်ႈၼႆႉ ဝၼ်းထီႉ 31 လိူၼ်ထူၼ်ႈ 12 2020 ၶႃႈ၊ လိူၼ်ၸဵင်မႂ်ႇ လိူၼ်ၸဵင်လွင်ႈ 2 ၶမ်ႈ ပီတႆး 2115 ၼီႈ ၶၢဝ်းယၢမ်းၵၢင်ဝၼ်း 11 မူင်း 15 မိၼိတ်ႉၶႃႈ။ ယွၼ်ႉသိုၵ်း TNLA ပိုတ်ႇၼႃႈသိုၵ်းၸူး တပ်ႉသိုၵ်းၸိုင်ႈတႆး RCSS/SSA ဢၼ်တူၵ်းပုၼ်ႈၽွၼ်း ဢဝ်ႁူမ်ႇလူမ်ႈပၼ် ပေႃႈမႄႈၵူၼ်းမိူင်း တီႈႁိမ်းဝၢၼ်ႈပဵင်းယွင်ႇ ဢိူင်ႇၼႃးသၢႆး ၸႄႈဝဵင်းၼမ်ႉတူႈ ဢွၼ်တၢင်းလႄႈ သွင်ၽၢႆႇလႆႈပဵၼ်ပၢင်တိုၵ်းၵၼ် ၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈဢၢၼ်ႇဝႃႈ ယွၼ်ႉတပ်ႉသိုၵ်းၶွင်ႇသီႇၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS/SSA ၶူဝ်းလၢႆးၼႆႉၼေႃႈ ၵေႃႈလႆႈၶိုၼ်ႈမိူဝ်းဢဝ်ႁူမ်ႇလူမ်ႈပၼ် ပေႃႈမႄႈၵူၼ်းမိူင်း ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၸိုင်ႈတႆးပွတ်းႁွင်ႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈ လႆႈထုၵ်ႇသိုၵ်းလွႆတဢၢင်း TNLA ၸုမ်းတႃႉၽူင်းၵျေႃႇ ဢၼ်ပဵၼ်ႁူဝ်ၼႃႈလူင်သမ်ႉ ၸိုဝ်ႈမၢႆဢၢႆႈၽူင်းၼႆႉၼေႃႈ ၵေႃႈလႆႈမႃးၶိုၼ်ႈမႃးလေႃႇတိုၵ်း တပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS/SSA လၢႆပွၵ်ႈယဝ်ႉၵေႃႈလၢႆၵမ်း ဢမ်ႇဝႃႈမႃးတိုၵ်းယၢမ်းလႂ်ၵေႃႈ ဢမ်ႇတွၼ်ႉပေႉလႆႈသေပွၵ်ႈလႄႈ လႆႈထွႆထွၼ်သိုၵ်းဢွၵ်ႇၵႂႃႇၶိုၼ်းၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ဝႆႉၸိူင်ႉၼၼ်ၶႃႈ။ ၵွပ်ႈဝႃႈ တပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS/SSA လႆႈသွၼ်ၵၢၼ်သိုၵ်းမႃးလီၶႃႈ။ ၵွပ်ႈၼၼ် တႃႇတေမႃးတိုၵ်းမႃးတေႃႇ ဢၼ်ၼႆႉ တပ်ႉသိုၵ်းၸိုင်ႈတႆး RCSS ၶူဝ်းလၢႆး ဢမ်ႇၵူဝ်ၶႃႈ။ ၵွပ်ႈၼၼ် တေလႆႈဝႃႈ တပ်ႉသိုၵ်းၸိုင်ႈတႆး RCSS ၵႂႃႇႁွတ်ႈၽႅဝ်ဝၢၼ်ႈလႂ်မိူင်းလႂ်ၼႆၵေႃႈ ပေႃႈမႄႈၵူၼ်းမိူင်း လႆႈဢုၼ်ႇၸႂ်ၶႃႈ။ ၵွပ်ႈဝႃႈ တပ်ႉသိုၵ်းၸိုင်ႈတႆး RCSS ၶူဝ်းလၢႆး လႆႈၸွႆႈထႅမ်ၵၢၼ် ပေႃႈမႄႈၵူၼ်းမိူင်း ဢမ်ႇဝႃႈပၢတ်ႇၶဝ်ႈပၢတ်ႇငႃး ထႆသူၼ်ထႆၼႃး ၸႃႉၵႂႃႇၸိူဝ်းၼႆႉၶႃႈ ၸွႆႈထႅမ်ပေႃႈမႄႈၵူၼ်းမိူင်းၶႃႈ မႃးယူႇတႃႇသေႇၼႆႉၼေႃႈ။ ဢေႃႈၶႃႈ ပေႃးၶႃႈတေမႃးတူၺ်း ႁဵတ်းသင်လႄႈ ပၢင်တိုၵ်းၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ပွတ်းႁွင်ႇ ဢမ်ႇထၢတ်ႇဢမ်ႇဝၢႆး ဢၼ်ၼႆႉၵေႃႈ ႁဝ်းၶႃႈမႃးတူၺ်းၵႂႃႇထိုင် တပ်ႉသိုၵ်းၸိုင်ႈတႆးႁဝ်းၶႃႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ၶူဝ်းၶဵဝ်ဝၢၼ်ႈႁႆးၶႃႈ ဢမ်ႇတွၼ်ႉႁၢမ်ႈသီး ၸုမ်းဢူၺ်းလီပွတ်းႁွင်ႇ တီႈဢၼ်ပဵၼ် ၸုမ်းဢူၺ်းလီသူၸဝ်ႈၼၼ်ႉ သေပွၵ်ႈသေၵမ်းၼႆႉၼေႃႈ။ လိူဝ်သေၼၼ်ႉၵေႃႈ ပၢႆဢွၼ်ပႃး ၸုမ်းဢူၺ်းလီပွတ်းႁွင်ႇ မိူၼ်ၼင်ႇ တပ်ႉသိုၵ်း TNLA ၸုမ်းတႃႉၽူင်းၵျေႃႇ တီႈဢၼ်ပဵၼ်ႁူဝ်ၼႃႈလူင်သမ်ႉ ၸိုဝ်ႈမၢႆဢၢႆႈၽူင်းၼႆႉၼေႃႈ ဢၼ်ၼႆႉၵေႃႈ မႃးလေႃႇတိုၵ်းတပ်ႉသိုၵ်းၸိုင်ႈတႆး RCSS/SSA ယူႇၶိူဝ်းၶိူဝ်းယႂ်ႇယႂ်ႇၶႃႈ။ ၵွပ်ႈၼၼ် ဢၼ်ၼႆႉ သင်ဝႃႈႁဝ်းၶႃႈ တပ်ႉသိုၵ်းၸိုင်ႈတႆးမိူၼ်ၵၼ်ၼႆႉ ၸွႆႈႁႄႉႁၢမ်ႈပၼ်ဢိတ်းၼိုင်ႈၶႃႈလႄႈ လၢတ်ႈဝႃႈ ဢၼ်ၼႆႉပဵၼ်တပ်ႉသိုၵ်းတႆးႁဝ်း ယႃႇပေတိုၵ်းယိုဝ်း မၼ်းဢမ်ႇၸႂ်ႈၽူႈၶဵၼ်ႁဝ်း လၢတ်ႈၸိူင်ႉၼႆၶႃႈ။ ၽူႈၶဵၼ်ႁဝ်းၼၼ်ႉ ပဵၼ်တပ်ႉသိုၵ်းမၢၼ်ႈဢေႃႈၼႆ ပၢင်တိုၵ်းၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၸိုင်ႈတႆးပွတ်းႁွင်ႇ တေဢမ်ႇမီးၶႃႈ။ သင်ဝႃႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ၶူဝ်းၶဵဝ်ဝၢၼ်ႈႁႆး လၢတ်ႈတီႈၸုမ်းဢူၺ်းလီပွတ်းႁွင်ႇၸိူင်ႉၼႆၶႃႈ။ ဢၼ်ၼႆႉ ႁဝ်းၶႃႈမႃးတူၺ်းၼႆႉ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ၶူဝ်းၶဵဝ်ဝၢၼ်ႈႁႆး ဢမ်ႇလၢတ်ႈဢမ်ႇႁၢမ်ႈသေဢမ်ႇၵႃး ပၢႆဢွၼ်ဢဝ်တပ်ႉသိုၵ်းလွႆတဢၢင်း TNLA ၸုမ်းတႃႉၽူင်းၵျေႃႇ ၶိုၼ်ႈမႃးလေႃႇတိုၵ်းတပ်ႉသိုၵ်းၸိုင်ႈတႆး RCSS/SSA ထႅင်ႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ ပဵၼ်လွင်ႈတၢင်းယုပ်ႈယွမ်း တပ်ႉသိုၵ်းၸိုင်ႈတႆးႁဝ်းၶႃႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ၶူဝ်းၶဵဝ်ဝၢၼ်ႈႁႆးၵေႃႈ ဝႃႈလႆႈၶႃႈ။ ၵွပ်ႈႁဝ်းၶႃႈပဵၼ်ၵူၼ်းတႆးမိူၼ်ၵၼ် သမ်ႉဢမ်ႇမေႃႁၵ်ႉၵၼ်လႄႈ ဢမ်ႇမေႃၸွႆႈထႅမ်ၵၼ်ၶႃႈ။ ဢၼ်ၼႆႉႁဵတ်းႁႂ်ႈ ၸၢဝ်းၶိူဝ်းပိူၼ်ႈမႃးပေႉၵိၼ် လူလၢႆႁႅမ်တၢႆ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တင်းၼမ်ယဝ်ႉၵေႃႈတင်းလၢႆၶႃႈ။ မိူၼ်ၼင်ႇ ႁူဝ်ပဝ်ႈလူင်ၶွင်ႇသီႇၶိုၼ်းၸိုင်ႈတႆးႁဝ်းၶႃႈ ၸွမ်သိုၵ်းလူင်ယွတ်ႈသိုၵ်း လၢတ်ႈဝႃႈ ၸုမ်း TNLA တႃႉၽူင်းၵျေႃႇၼႆႉၼေႃႈ တီႈဢၼ်ႁူဝ်ၼႃႈလူင် မၢႆဢၢႆႈၽူင်းၼႆႉၼေႃႈ လႆႈလူလၢႆႁႅမ်တၢႆ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၸိုင်ႈတႆးပွတ်းႁွင်ႇ တင်းၼမ်ယဝ်ႉၵေႃႈတင်းလၢႆ ဝၼ်းမိူဝ်ႈၼႆႉ ပဵၼ်တၢႆၸိူင်ႉႁိုဝ်ၵေႃႈ ဢမ်ႇပႆႇလႆႈႁူႉၸွမ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ဝူၼ်ႉဝႃႈပဵၼ်ၸိူင်ႉၼၼ်ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သင်ဝႃႈၶႂ်ႈဢုပ်ႇဢူဝ်းၵၼ်ၼႆၵေႃႈ မၼ်းငၢႆႈၵမ်းလဵဝ်ၵူၺ်းၼႆႉ မိူၼ်ၼင်ႇ ၸွမ်သိုၵ်းလူင်ယွတ်ႈသိုၵ်း ႁူဝ်ပဝ်ႈလူင်ၶွင်ႇသီႇၶိုၼ်းၸိုင်ႈတႆး ယၢမ်ႈလၢတ်ႈဝႆႉၶႃႈ။ သင်ဝႃႈၶႂ်ႈဢုပ်ႇၵၼ်ၼႆ TNLA လႄႈတင်း RCSS ၼႆႉ မၼ်းငၢႆႈၵမ်းလဵဝ်ၶႃႈ။ ပၢင်တိုၵ်းၼႆႉၵေႃႈ တေယွၼ်းလူင်းၵႂႃႇၵမ်းသိုဝ်ႈၶႃႈ။ သင်ဝႃႈဢမ်ႇၶႂ်ႈဢုပ်ႇဢူဝ်းၵၼ်ၼႆၵေႃႈ ပၢင်တိုၵ်းၸၢင်ႈပဵၼ်ၵႂႃႇထႅင်ႈ ၵေႃႈၸၢင်ႈပဵၼ်လႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉႁဝ်းၶႃႈ ပေႃးသိုပ်ႇတူၺ်းငဝ်းလၢႆးၵႂႃႇၸွမ်းၵၼ်ထႅင်ႈၶႃႈ ဝႃႈပၢင်တိုၵ်းၼႂ်းမိူင်းၸိုင်ႈတႆးပွတ်းႁွင်ႇ တေယဵၼ်လူင်းၵႂႃႇလႆႈယူႇၶႃႈႁႃႉၼႆၼေႃႈ။ ဢမ်ႇၼၼ် ပၢင်တိုၵ်းတေမီးထႅင်ႈယူႇ ၶိူဝ်းၶိူဝ်းယႂ်ႇယႂ်ႇ တေႁဵတ်းႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ လႆႈပၢႆႈၽၢတ်ႇယၢၼ်ႁိူၼ်းယေး ၵႂႃႇဝႆႉ ယူႇဝႆႉၸွမ်းဝတ်ႉၵျွင်းမုၼ်ၸဝ်ႈ လၢႆတီႈလၢႆၸႄႈဝဵင်း မိူၼ်ၼင်ႇမိူဝ်ႈၵွၼ်ႇပူၼ်ႉမႃး ႁၢၼ်ႉတေႃႇထိုင်ယၢမ်းလဵဝ်ၶႃႈ ၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ တႄႇဝႃႈမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇတေယွၼ်းၵိုတ်းလိုဝ်ႈဝႆႉၵွၼ်ႇၶႃႈ။ သင်ပီႈၼွင်ႉၶႃႈ ထုၵ်ႇၸႂ်ၼႆၵေႃႈ ၸွႆႈၵူတ်းသျႄး ၵူတ်းလၢႆႉ ယဝ်ႉၵေႃႈ ၸွႆႈပိုၼ်ၽႄႈပၼ်ၶႃႈ ပီႈၼွင်ႉတႆးၶႃႈ တီႈသူင်ထွမ်ႇၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ပေႃးတေလႆႈႁပ်ႉထွမ်ႇၶၢဝ်ႇၵႂႃႇ ၵူႈဝၢၼ်ႈၵူႈမိူင်းၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ မႂ်ႇသုင်ၶႃႈ။